မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႇရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 4 ပီ 2021 ၶႃႈ။ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူဝ်ႈမိူင်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇပၼ်ပီႈပီႈၼွင်ႉၼွင်ႉႁဝ်းၼႆၶႃႈဢေႃႈ။ ဢွၼ်တၢင်းသုတ်းၶႃႈ ယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈၶႃႈၼေႃႈဝႃႈ သဵင်မၼ်းၸွင်ႇၸႅင်ႈလႅင်းၶႃႈ ႁပ်ႉထွမ်ႇၸွင်ႇလႆႈလီၸႅင်ႈလႅင်းၶႃႈႁိုဝ်ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉၶႃႈ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၵမ်းလဵဝ်ၶႃႈ။ ၶၢဝ်ႇငၢဝ်းႁူဝ်ၼႆႉၶႃႈ သိုၵ်းမၢၼ်ႈလႄႈတင်း RCSS/SSA ပဵၼ်ပၢင်တိုၵ်းၵၼ်သၢမ်ပွၵ်ႈ ၾၢႆႇသိုၵ်းမၢၼ်ႈမီးလွင်ႈလူႉတၢႆဝႃႈၼႆ။ ၸုမ်းသိုၵ်းမၢၼ်ႈ တင်းတပ်ႉသိုၵ်းၸိုင်ႈတႆး RCSS/SSA ပဵၼ်ပၢင်တိုၵ်းၵၼ်ၼႂ်းၸိုင်ႈတႆးပွတ်းၸၢၼ်း ဢမ်ႇယွမ်းသၢမ်ပွၵ်ႈ ၾၢႆႇသိုၵ်းမၢၼ်ႈမီးလွင်ႈလူႉတၢႆဝႃႈၸိူင်ႉၼႆ။ ဝၼ်းထီႉ 22 လိူၼ်ထူၼ်ႈ 4 ပီ 2021 ၶၢဝ်းယၢမ်းၵၢင်ၼႂ် ၼႂ်းၵႄႈ 7 မူင်းတေႃႇထိုင် 8 မူင်းၼၼ်ႉ တပ်ႉသိုၵ်းၸိုင်ႈတႆး RCSS/SSA ႁဵတ်းသိုၵ်းမုတ်း လူမ်ႇယိုဝ်းၵႃးသိုၵ်းမၢၼ်ႈ ၾၢႆႇႁွင်ႇဝဵင်းမိူင်းၼၢႆး တၢင်းဝၢၼ်ႈၼႃးၶၢၼ် ၵွင်းယၢဝ်း ၾၢႆႇသိုၵ်းမၢၼ်ႈမၢတ်ႇၸဵပ်းသေလႄႈ လႆႈလူႉတၢႆတီႈႁူင်းယႃသိုၵ်းၼမ်ႉၸၢင်ၵေႃႉၼိုင်ႈဝႃႈၼႆ။ ၼႂ်းၶၢဝ်းလဵဝ်ၵၼ် သိုၵ်းမၢၼ်ႈဢၼ်လုၵ်ႉတၢင်းၼမ်ႉၸၢင်သေ ၶွၼ်ႈထဝ်ႈတူင်ႉၼိုင်ၵႂႃႇတၢင်းလွႆငိုၼ်း ၵွင်းမုင်ႈၶႃႈၼေႃႈ ဢေႃႈ ယွၼ်းၼမ်ၶႃႈ ၵုင်းမုင်ႈၼၼ်ႉၵေႃႈ ၺႃးတပ်ႉသိုၵ်းၸိုင်ႈတႆး လူမ်ႇယိုဝ်းၸွမ်းတၢင်းထႅင်ႈ။ ၽူႈဢမ်ႇၶႂ်ႈဢွၵ်ႇၸိုဝ်ႈလႄႈ ၽူႈၸွႆႈထႅမ်ၵၢၼ်ၸိူဝ်ႉၸၢတ်ႈၸဝ်ႈၼိုင်ႈလၢတ်ႈၼႄဝႃႈ ဢၼ်မႃးလူမ်ႇယိုဝ်းၼႆႉ ပႃးပျီႇတူႉၸိတ်ႉဢေႃႈ။ ၶဝ်ၶိုၼ်ႈမႃးသၢမ်ၾၢႆႇသၢမ်ငႃး တေႃႇထိုင်တေႃႈလဵဝ် တိုၵ်ႉမီးယူႇထုင်ႉၼၼ်ႉ။ ၵူၼ်းၶဝ်ဢၼ်မၢတ်ႇၸဵပ်းၼၼ်ႉတႄႉၵေႃႈ သူင်ႇၵႂႃႇၼမ်ႉၸၢင်သေ မိူဝ်းတၢႆတီႈၼၼ်ႈယဝ်ႉ ဝႃႈၸိူင်ႉၼင်ႇၼႆ။ ၼႂ်းဝၼ်းၼၼ်ႉၵူၺ်းၼင်ႇၵဝ်ႇ သိုၵ်းမၢၼ်ႈဢၼ်တူင်ႉၼိုင်သွၵ်ႈတဝ်တၢင်း ၵိင်ႇၸႄႈဝဵင်းမိူင်းၼွင် ၸႄႈဝဵင်းၵေးသီးၼၼ်ႉၵေႃႈ ၺႃးသိုၵ်း RCSS လူမ်ႇယိုဝ်း တၢင်းၼွင်တဝ်း မိူင်းလိုမ်း ၾၢႆႇတႂ်ႈ တႃႈသၢမ်ပူးလႄႈ သွင်ၾၢႆႇပဵၼ်ပၢင်တိုၵ်းၵၼ်ၵမ်းၼိုင်ႈၼင်ႇၵဝ်ႇဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းပွတ်းတွၼ်ႈၼၼ်ႉသေ ၸဝ်ႈႁၢၼ်ၶမ်းၸၢမ်ႇ ၽူႈၶၢၼ်ပၢၵ်ႇ RCSS/SSA လၢတ်ႈဝႃႈ တေႃႈလဵဝ်ၼႆႉ ပေႃးသိုၵ်းမၢၼ်ႈတူင်ႉၼိုင်မႃး ၵူၼ်းႁဝ်းတူင်ႉၼိုင်ဝႆႉသေသေ ပဵၼ်သိုၵ်းမုတ်းသေ တုမ်ႉလေႃႇၺႃးၵၼ် 1 မိၼိတ်ႉ 2 မိၼိတ်ႉ ၸိူဝ်းၼၼ်ႉၵူၺ်း ဢမ်ႇၸႂ်ႈပၢင်တိုၵ်းယႂ်ႇ ဝႃႈၸိူင်ႉၼႆၶႃႈ။ ၽူႈမီးၸၼ်ႉၼႂ်းပျီႇတူႉၸိတ်ႉၸဝ်ႈၼိုင်ႈတႄႉလၢတ်ႈဝႃႈ ၽူႈၵွၼ်းတိူင်းသိုၵ်းၶူဝ်လမ် ၸီႉသင်ႇၶၢၼ်းႁွင်ႉၸုမ်းပျီႇတူႉၸိတ်ႉ ႁႂ်ႈၵႂႃႇၸွႆႈၽဵဝ်ႈသိုၵ်းတႆး ဢၼ်တူင်ႉၼိုင်ၽိုၵ်းသွၼ်ၵၢၼ်သိုၵ်းယူႇ တၢင်းထုင်ႉၵဵင်းတွင်းၼၼ်ႉ တေႃႈလဵဝ်ၵေႃႈတိုၵ်ႉတူင်ႉၼိုင်ယူႇ ဝႃႈၸိူင်ႉၼႆ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆႉ ပဵၼ်ၸုမ်းလူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၵူၺ်းၵႃႈ ဢမ်ႇႁၼ်လီ ဢၼ်ၸုမ်းသိုၵ်းမၢၼ်ႈယိုတ်းဢဝ်ဢႃႇၼႃႇဝၢၼ်ႈမိူင်းလႄႈ ဢွၵ်ႇလိၵ်ႈပိုၼ်ၽၢဝ်ႇသႄႉသွမ်း ၸုမ်းသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ တေၸုၵ်းၾၢႆႇၵူၼ်းမိူင်းၸိူဝ်းၼႄၵၢင်ၸႂ်ၸိူဝ်းၼၼ်ႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်းဢိတ်းၼိုင်ႈၶႃႈၼေႃႈ ဢမ်ႇလႆႈႁၢင်ႈႁႅၼ်းၶႅပ်းႁၢင်ႈမႃးပႃး။ NUG ယွၼ်းတၢင်းၸွႆႈထႅမ်တီႈၸုမ်းပလိၵ်ႈၵူႈမိူင်းမိူင်း ႁႂ်ႈတီႉၺွပ်းပၼ်မိၼ်းဢွင်ႇလၢႆႇ ဝႃႈၸိူင်ႉၼႆ။ ၸုမ်းလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG တႅမ်ႈလိၵ်ႈယွၼ်းတၢင်းၸွႆႈထႅမ်တီႈၸုမ်းပလိၵ်ႈၶႃႈၼေႃႈ Interpol, the International Criminal Police Organization ၼႆၶႃႈၼေႃႈ ဝႃႈ ႁႂ်ႈတီႉၺွပ်းပၼ်ႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ မိၼ်းဢွင်ႇလၢႆႇ ၽွင်းယၢမ်းၵႂႃႇၶိုၼ်ႈပၢင်ၵုမ်ဢႃႇသီႇယၼ်ႇ တီႈဢိၼ်ႇတူဝ်ႇၼီးသျႃးၼၼ်ႉ ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 4 ပီ 2021 လိူၼ် 5 မႂ်ႇ 11 ၶမ်ႈ ပီတႆးသွႆႇ 115 ၼီႈ ယူႇတီႈ ဢူးလုၼ်ႇၵေႃႇလတ်ႉ ၽွင်းလူင်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လူင်ပွင်ၸိုင်ႈ NUG လႆႈတႅမ်ႈလိၵ်ႈတၢင်ႇထိုင်တီႈ ၽူႈၼမ်းၼႂ်းၵူႈလွင်ႈလွင်ႈ ၸုမ်းပလိၵ်ႈလုမ်ႈၾႃႉ ဢိၼ်ႇတိူဝ်ႇၽူဝ်း ၼႆၶႃႈ။ ၼႂ်းလိၵ်ႈၼၼ်ႉၼႆႉ ပႃးဝႆႉဝႃႈ ယွၼ်ႉပိူဝ်ႈမိၼ်းဢွင်ႇလၢႆႇ မီးတၢင်းၽိတ်းၼႂ်းၵၢၼ်ၽဵဝ်ႈမူၺ်ႉၶိူဝ်းၵူၼ်း ရူဝ်ႇႁိၼ်ႇၵျႃႇ တၢင်းမိူင်းရၶႅင်ႇလႄႈ မီးပုၼ်ႈၽွၼ်းႁပ်ႉတၢင်းၽိတ်းၼိူဝ် လွင်ႈၶႃႈႁႅမ်ၵူၼ်းမိူင်း 730 ပၢႆလႄႈ ၵူၼ်းမိူင်းၸိူဝ်းထုၵ်ႇတီႉၺွပ်း 3000 ပၢႆ ဝႃႈၸိူင်ႉၼႆ။ ပေႃးတီႉၺွပ်းယဝ်ႉ ႁႂ်ႈဢဝ်တၢင်းၽိတ်းတီႈလုမ်းတႅပ်းတတ်းတြႃးၵူႈမိူင်းမိူင်း ICJ လႄႈ ICC ၸွမ်းၼင်ႇဢမူႉတၢင်းၽိတ်း ဢၼ်တပ်ႉသိုၵ်းမၢၼ်ႈယၢမ်ႈပူၼ်ႉပႅၼ်မႃးတင်းမူတ်းၼၼ်ႉ ဝႃႈၼႆၶႃႈ။ ၼွၵ်ႈလိူဝ်သေၼၼ်ႉ ၸုမ်း NUG တိုၵ်းသူၼ်းၸုမ်းပလိၵ်ႈ ဢိၼ်ႇတိူဝ်ႇၽူဝ်း ဝႃႈ တႃႇတေတီႉၺွပ်းမိၼ်းဢွင်ႇလၢႆႇလႆႈၼၼ်ႉ ထုၵ်ႇလီပိုၼ်ၽၢဝ်ႇပၼ်ၾၢင်ႉလူင်ႈၼႃႈဢွၼ်တၢင်းသေ ႁူမ်ႈမိုဝ်းၸွမ်းၸုမ်းပလိၵ်ႈဢိၼ်ႇတူဝ်ႇၼီးသျႃးၵႂႃႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ယူႇတီႈၸုမ်းပလိၵ်ႈဢိၼ်ႇတိူဝ်ႇၽူဝ်း တုမ်ႉတွပ်ႇၶိုၼ်း လူင်ပွင်ၸိုင်ႈ NUG ၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉ ယူႇတီႈသိုဝ်ႇၶၢဝ်ႇတႆးၾရီးတွမ်ႇ ဢမ်ႇပႆႇလႆႈႁူႉၸွမ်းၼႆၶႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ လုၵ်ႉတီႈၼႆႈသေ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇတူၺ်း ငဝ်းလၢႆးတီႈတၢင်းပွတ်းလႅၼ်လိၼ် ဝႃႈၸိူင်ႉၼင်ႇၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ သိုၵ်းမၢၼ်ႈ ယူႇတပ်ႉပၢင်မႂ်ႇသုင်သေ ယိုဝ်းသႂ်ႇတပ်ႉ RCSS ယၢမ်းမၢႆၼိုင်ႈ သၼ်လွႆလမ်။ ဝၢႆးသွၼ်းၼမ်ႉသၢင်းၵႅၼ်ႇမႃးၼႆႉ ၶွင်ႇသီႇသိုၵ်းမၢၼ်ႈ ယိုဝ်းၵွင်ႈလူင်သႂ်ႇတပ်ႉပၢင်သဝ်း RCSS/SSA ၸွမ်းလႅၼ်လိၼ်တႆးထႆး ပဵၼ်လၢႆလၢႆတီႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 ပီ 2021 ယၢမ်းၵၢင်ၼႂ် 10 မူင်း 30 မိၼိတ်ႉ သိုၵ်းမၢၼ်ႈတပ်ႉယၢမ်းမၢႆ 11 ဢၼ်ယူႇၾၢႆႇတူၵ်းဝၢၼ်ႈပၢင်မႂ်ႇသုင် ယၢၼ်လႅၼ်လိၼ်ထႆး မွၵ်ႈ 4 လၵ်း ပွႆႇမၢၵ်ႇလူင်သႅၼ်း 81 mm ႁႃႈလုၵ်ႈ သႂ်ႇဢွင်ႈတီႈတပ်ႉၵဝ်ႇသိုၵ်းတႆး RCSS/SSA ယၢမ်းမၢႆၼိုင်ႈ ဢၼ်ယူႇယၢၼ်ဝတ်ႉၾႃႉဝဵင်းဢိၼ်း မွၵ်ႈ 2 လၵ်း ၼႆၶႃႈဢေႃႈ။ ၵူၼ်းၼႂ်းပိုၼ်ႉတီႈလႅၼ်လိၼ်တႆးထႆးၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈပွႆႇမၢၵ်ႇမႃးႁႃႈလုၵ်ႈ ပွႆႇမႃးတီႈတပ်ႉယၢမ်းမၢႆၼိုင်ႈ သၼ်လွႆလမ်။ မၢၵ်ႇၸိူဝ်းၼၼ်ႉ တူၵ်းၼႂ်းပႃႇမႆႉႁိမ်းလႅၼ်လိၼ်ထႆးႁႃႈလုၵ်ႈ ၼႂ်းၼၼ်ႉတႅၵ်ႇၼိုင်ႈလုၵ်ႈ ဝႃႈၸိူင်ႉၼႆဢေႃႈ။ ယၢမ်းၵၢင်ၼႂ် မွၵ်ႈ 8 မူင်းၶိုင်ႈၼၼ်ႉၵူၺ်းၼင်ႇၵဝ်ႇၼႆၶႃႈ ၶွင်ႇသီႇသိုၵ်းမၢၼ်ႈ ဢၼ်ပၵ်းတပ်ႉဝႆႉတီႈ ပုၵ်းမူၼ်း မီးၾၢႆႇတူၵ်းလွႆတႆးလႅင်း ယၢၼ်မွၵ်ႈ 6 ၵီႇလူဝ်ႇမီႇတႃႇၼၼ်ႉ ယိုဝ်းၵွင်ႈလူင်သႅၼ်း 81 mm မႃးသၢမ်လုၵ်ႈ။ မၢၵ်ႇၼၼ်ႉၼႆ တူၵ်းတၢင်းၸဵင်ႇႁွင်ႇဝၼ်းဢွၵ်ႇ ငဝ်ႈၸိုင်ႈလွႆတႆးလႅင်း တႅၵ်ႇတင်းသၢမ်လုၵ်ႈ။ ငဝ်ႈၸိုင်ႈလွႆတႆးလႅင်း RCSS ၼႆႉ တိတ်းၸပ်းဝႆႉတၢင်းၾင်ႇထႆး ၼႂ်းၸႄႈတွၼ်ႈမႄႈႁွင်ႈသွၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 4 ပီ 2021 ယၢမ်းႁူဝ်ၶမ်ႈ 5 မူင်း 45 ၼၼ်ႉၵေႃႈ သိုၵ်းမၢၼ်ႈ တႂ်ႈၵုမ်းၵမ်တိူင်းသိုၵ်းသၢမ်ၸဵင်ႇၵဵင်းတုင် ဢၼ်ပဵၼ်တပ်ႉႁူၺ်ႈၶၢႆႉ ဢၼ်ပၵ်းတေႃႇၼႃႈလွႆၵေႃႇမိူင်း ႁၢင်ႇၵႆငဝ်ႈငုၼ်းၼႃႈလိၼ်သိုၵ်းမၢႆၼိုင်ႈ သၢႆသိုၵ်းၵဵင်းတုင် လွႆၵေႃႇဝၼ်း မွၵ်ႈ 6 လၵ်းၼၼ်ႉၵေႃႈ ယိုဝ်းၵွင်ႈလူင် 120 mm သႂ်ႇတပ်ႉလွႆၵေႃႇဝၼ်း တူၵ်းသႂ်ႇတီႈႁႆႈၵူၼ်းပၢႆႈၽေး ႁူၺ်ႈပၢင်ၵႂၢႆး သၢမ်လုၵ်ႈ ဝႃႈၼႆၶႃႈ။ ထိုင်မႃးမိူဝ်ႈဝၼ်းထီႉ 19 လိူၼ်ထူၼ်ႈ 4 ပီ 2021 ယၢမ်းဝၢႆးဝၼ်း 3 မူင်းပၢႆၼၼ်ႉၵေႃႈ သိုၵ်းမၢၼ်ႈယိုဝ်းၸူးတပ်ႉ RCSS/SSA တပ်ႉလွႆၵေႃႇဝၼ်း ၼႃႈလိၼ်သိုၵ်းမၢႆၼိုင်ႈ ၵဵင်းတုင်ထႅင်ႈ မၢၵ်ႇလူင်သွင်လုၵ်ႈၼႆၶႃႈ။ တပ်ႉလွႆၵေႃႇဝၼ်း ၼႃႈလိၼ်သိုၵ်းမၢႆၼိုင်ႈသမ်ႉ တိတ်းၸပ်းတင်းလႅၼ်လိၼ်ထႆး ၼႂ်းၸႄႈတွၼ်ႈၵဵင်းႁၢႆး ဝႃႈၸိူင်ႉၼႆ။ တေႃႇထိုင်ဝၼ်းမိူဝ်ႈၼႆႉ ၾၢႆႇတပ်ႉသိုၵ်းတႆး RCSS/SSA ဢမ်ႇမီးလွင်ႈတုမ်ႉတွပ်ႇသင်ၶိုၼ်းလႄႈ သွင်ၾၢႆႇၵေႃႈ ဢမ်ႇပႆႇပဵၼ်ပၢင်တိုၵ်းၵၼ်။ ၵူၺ်းၵႃႈဝႃႈ ၵူၼ်းပၢႆႈၽေး ဢၼ်မီးၸွမ်းလႅၼ်လိၼ်တႄႉ မႆႈၸႂ်ၵူဝ်ပဵၼ်ပၢင်တိုၵ်းထႅင်ႈလႄႈ ဢွၼ်ၵၼ်ႁၢင်ႈႁႅၼ်း လုၵ်ႉပဵမ်ႇ လုၵ်ႉထႅင်ႈ လုၵ်ႉလိၼ်ဝႆႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉထႅင်ႈၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၽူႈမီးၸၼ်ႉၼႂ်းတပ်ႉသိုၵ်းမၢၼ်ႈၵေႃႉၼိုင်ႈ ၶဝ်ႈပႃးၼႂ်း CDM သေ ၵႂႃႇယူႇသွၼ်ႈသဝ်းတီႈ KNU။ ၽူႈမီးၸၼ်ႉၼႂ်းတပ်ႉသိုၵ်းမၢၼ်ႈၵေႃႉၼိုင်ႈ ဢမ်ႇမီးၸႂ်ၶႂ်ႈႁၢပ်ႇထၢမ်းၵၢၼ်ပၼ် ၶွင်ႇသီႇသိုၵ်းမၢၼ်ႈယဝ်ႉလႄႈ ၸင်ႇတူင်ႉၼိုင်ၶဝ်ႈပႃးၼႂ်း CDM သေ ၵႂႃႇယူႇသွၼ်ႈသဝ်းတီႈတပ်ႉၸုမ်းၼိုင်ႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၸႄႈတွၼ်ႈတထူင်ႇ မိူင်းမွၼ်းၼႆ သိုဝ်ႇၶၢဝ်ႇ KIC ဢွၵ်ႇဝႆႉ။ ပတူဝ်ႇၸေႃးမိၼ်ႉ ၽူႈၼမ်းၼႂ်းတပ်ႉၸုမ်းၼိုင်ႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လၢတ်ႈတီႈ ၽူႈမီးၸၼ်ႉၼႂ်းတပ်ႉသိုၵ်းမၢၼ်ႈ ဢၼ်မႃးယူႇသွၼ်ႈသဝ်းတီႈ KNU ၼႆႉ ၸိုဝ်ႈႁွင်ႉဝႃႈ ယုၼ်ႉၼၢႆႇ ဢႃႇယု 36 ပီ ပဵၼ်ၸၼ်ႉၸဝ်ႈႁၢၼ် ၵူၼ်းၸႃႇတိ ၸႄႈဝဵင်းတႅၵ်ႉၸီး တိူင်းတႃႈၵုင်ႈ။ ၵွပ်ႈပိူဝ်ႈဢမ်ႇမီးၸႂ်ၶႂ်ႈႁၢပ်ႇထၢမ်းၵၢၼ်ပၼ် ၶွင်ႇသီႇသိုၵ်းမၢၼ်ႈ ဢၼ်ၸႂ်ႉလၢႆးႁုၵ်ႉႁၢႆႉ ပိုတ်းယိုဝ်းၶႃႈႁႅမ်ၵူၼ်းမိူင်းၼၼ်ႉလႄႈ ၸင်ႇလုၵ်ႉတီႈတပ်ႉ ၶလယ 7 ပၢႆႈဢွၵ်ႇသေ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 3 ပီ 2021 ၶိုၼ်းမႃးယူႇသွၼ်ႈသဝ်းတီႈတပ်ႉၸုမ်းၼိုင်ႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၸႄႈတွၼ်ႈတထူင်ႇ ဝႃႈၸိူင်ႉၼင်ႇၼႆၼႆၶႃႈ။ ၶွင်ႇသီႇသိုၵ်းမၢၼ်ႈ လၢတ်ႈဝႃႈ တေၵႅတ်ႇၶႄပၼ်ၵူၼ်းမိူင်းၼႆသေတႃႉ သမ်ႉၸႂ်ႉလၢႆးႁုၵ်ႉႁၢႆႉ ပိုတ်းယိုဝ်းၶႃႈႁႅမ်တၢႆပေႉၵိၼ်ၵူၼ်းမိူင်း ဢမ်ႇထၢတ်ႇဢမ်ႇဝႆႉလႄႈ မၼ်းၸၢႆးၵေႃႈ ဢမ်ႇယွမ်းႁပ်ႉလႆႈသေ ၸင်ႇပၢႆႈဢွၵ်ႇတီႈတပ်ႉ ပွင်ႈမိူဝ်းတီႈဝဵင်းလူင်တႃႈၵုင်ႈ။ မိူဝ်ႈၽွင်းယူႇတီႈဝဵင်းလူင်တႃႈၵုင်ႈၼၼ်ႉ မၼ်းၸၢႆးၸွႆႈထႅမ်ၵူၼ်းဢၼ်တူင်ႉၼိုင်ၶဝ်ႈပႃးၼႂ်း CDM သေ ဢမ်ႇမီးလွင်ႈႁူမ်ႇလူမ်ႈယဝ်ႉလႄႈ ၸင်ႇလႆႈၶဝ်ႈယူႇသွၼ်ႈသဝ်းတီႈ KNU ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၸဝ်ႈႁၢၼ်ယုၼ်ႉၼၢႆႇၼႆႉ ယဝ်ႉၸၼ်ႉၸွမ်သိုၵ်း ပႃႇ 48 မိူဝ်ႈပီ 2002 သေ ဝၢႆးလူင်းပၢင်သွၼ်ယဝ်ႉ တူၵ်းပုၼ်ႈၽွၼ်း လႆႈၵႂႃႇႁၢပ်ႇထၢမ်းၵၢၼ်တီႈ တပ်ႉ ၶမယ 379 ဢၼ်ယူႇၽၢႆႇတႂ်ႈၵုမ်းၵမ် ငဝ်ႈငုၼ်းၽႅၼ်ၵၢၼ်ယၢၼ်ႇသိုၵ်း ၸၵၶ 9 ဝဵင်းမိၼ်းပျႃး မိူင်းရၶႅင်ႇ ဝႃႈၸိူင်ႉၼႆၶႃႈ။ ယၢမ်းၽွင်းတေႃႈလဵဝ် သိုၵ်းမၢၼ်ႈပလိၵ်ႈမၢၼ်ႈ ၽူႈႁၢပ်ႇထၢမ်းၵၢၼ်ပၢႆးပိင်ႇၺႃႇ ၽူႈႁၢပ်ႇထၢမ်းၵၢၼ်ပၢႆးယူႇလီ ႁူမ်ႈပႃးတင်း ၵူၼ်းႁဵတ်းၵၢၼ်မိူင်း ဢၼ်ၵႂႃႇယူႇသွၼ်ႈသဝ်း တီႈတပ်ႉၸုမ်းၼိုင်ႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၸႄႈဝဵင်း ၸႄႈတွၼ်ႈတထူင်ႇ ႁူမ်ႈတင်းသဵင်ႈမီး 300 ပၢႆယဝ်ႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ လုၵ်ႉတီႈၼႆႈသေ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မိူဝ်းတူၺ်းငဝ်းလၢႆးတီႈတၢင်းဝဵင်းတူၼ်ႈတီး ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၵူၼ်းတူၼ်ႈတီးတူၵ်းၸႂ် ထူပ်းႁၼ်မၢၵ်ႇလုၵ်ႈၼိုင်ႈ ႁၢင်ႈၵၢင်ဝႆႉပႆႇတႅၵ်ႇ ဝႃႈၼႆ။ ဝၼ်းထီႉ 22 လိူၼ်ထူၼ်ႈ 4 ပီ 2021 ယၢမ်းၵၢင်ဝၼ်း မွၵ်ႈ 11 မူင်းၼႆႉ ၵူၼ်းၼႂ်းပွၵ်ႉၵၢၼ်ႇဢွၵ်ႇ ထူပ်းႁၼ်မၢၵ်ႇလုၵ်ႈၼိုင်ႈ ႁၢင်ႈၵၢင်ဝႆႉ တီႈသဵၼ်ႈတၢင်း သေႇတဝုၼ်ႇ လႄႈ သဵၼ်ႈတၢင်း ၶႂႃႇငဵဝ်ႇ ၶွႆႈၵၼ် ပဵၼ်မၢၵ်ႇၽႂ်တႄႉ ပႆႇႁူႉလႄႈ ၵူၼ်းၼႂ်းပွၵ်ႉတူၵ်းၸႂ်ၵူဝ်ႁႄ။ ၵူၼ်းတူၼ်ႈတီးၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ မီးမၢၵ်ႇလုၵ်ႈၼိုင်ႈ မႃးႁၢင်ႈၵၢင်ဝႆႉ တီႈပွၵ်ႉၵၢၼ်ႇဢွၵ်ႇ ပဵၼ်မၢၵ်ႇၽႂ်ၸုမ်းလႂ် မႃးႁၢင်ႈတႄႉ ဢမ်ႇပႆႇႁူႉ။ ႁၼ်ပလိၵ်ႈသိုၵ်းမၢၼ်ႈၶဝ် ၵႂႃႇတီႈယွမ်ႇၼၼ်ႉၼမ်ဢေႃႈ။ လွင်ႈတႅၵ်ႇဢမ်ႇတႅၵ်ႇၼၼ်ႉတႄႉၵေႃႈ ဢမ်ႇလႆႈႁူႉလီၶႃႈ ဝႃႈၼႆ။ ဢိင်ၼိူဝ်လွင်ႈၼၼ်ႉၼႆၶႃႈဢေႃႈ ၵူၼ်းမိူင်းမၢင်ၵေႃႉသမ်ႉဝႃႈတႅၵ်ႇယဝ်ႉ မၢင်ၵေႃႉသမ်ႉဝႃႈပႆႇတႅၵ်ႇ ၵမ်ႈၼမ်ထတ်းသၢင်ၵၼ်တႄႉ ပဵၼ်မၢၵ်ႇၶွင်သိုၵ်းမၢၼ်ႈ မႃးႁၢင်ႈၵၢင်ဝႆႉၵူၺ်းၼႆဢေႃႈ။ ၼွၵ်ႈလိူဝ်သေၼၼ်ႉၼႃႇ မိူဝ်ႈယၢမ်းၵၢင်ၼႂ် မွၵ်ႈ 11 မူင်းပၢႆ တီႈႁေႃၼႃႇလီႇ ၵၢင်ဝဵင်းမူႇၸေႊ မီးလွင်ႈမၢၵ်ႇတႅၵ်ႇသၢမ်လုၵ်ႈထပ်းၵၼ် လွင်ႈတုမ်ႉတိူဝ်ႉၵူၼ်းမိူင်းမၢတ်ႇၸဵပ်းလူႉတၢႆတႄႉ ဢမ်ႇမီးၼႆၶႃႈ။ ၵူၼ်းၼႂ်းပိုၼ်ႉတီႈတူၼ်ႈတီး သိုပ်ႇလၢတ်ႈၼႄထႅင်ႈဝႃႈ ၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်း ၵႃးသိုၵ်းမၢၼ်ႈ မွၵ်ႈႁႃႈလမ်းၼႆႉ ပၼ်ႇထဝ်ႇၵႂႃႇမႃး ၸွမ်းယွမ်ႇၼၼ်ႉတင်းႁိုင်။ မၢၵ်ႇဢၼ်မႃးႁၢင်ႈၵၢင်ၼၼ်ႉ တေပဵၼ်မၢၵ်ႇၶဝ်မႃးႁၢင်ႈၵၢင်ၵေႃႈ ၸၢင်ႈပဵၼ်လႆႈ။ မၢၵ်ႇမဵဝ်းၼၼ်ႉ မိူၼ်ပဵၼ်မၢၵ်ႇၼႂ်းသိုၵ်းၸႂ်ႉတိုဝ်းၵူၺ်းၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ဢေႃႈၶႃႈ ပီႈၼွင်ႉၶႃႈ မိူဝ်ႈလဵဝ်ႁဝ်းၶႃႈၵေႃႈ ထွမ်ႇၶၢဝ်ႇငၢဝ်းမႃးၵေႃႈ လၢႆလၢႆႁူဝ်ယဝ်ႉၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈ။